ထုၵ်ႇတွင်ႈၸိုင်ၸိုင်ၶႃႈ ၼွင်ႉၽီႈ พูดมาทุกๆ ถูกต้องทุกอย่างค่ะ ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶွမ်းမႅၼ်ႉတီႈဢၼ်ၶႃႈႁဝ်းဝႃႈ ၽူႈယိင်းဢၼ်မီးၽူဝ်လဵင်ႉ ပဵၼ်ၵူၼ်းမီးမုၼ်ၵၢမ်ႇမဵဝ်းၼိုင်ႈ။ ၽူႈယိင်းဢၼ်ႁႃမႃးၸွမ်းလူၺ်ႈသွင်ၶႅၼ်သွင်မိုဝ်း ဢမ်ႇလူဝ်ႇၵႂႃႇႁႃယွၼ်းတၢင်းၸွႆႈထႅမ်တီႈပိူၼ်ႈၼၼ်ႉ ပဵၼ်ၽူႈယိင်းမီးၵႃႈၶၼ်တီႈၼႂ်းတူဝ် တီႈၼႂ်းၸၢတ်ႈပၢၼ် ၼႆၶႃႈၼေႃႈ။ ဢေႃႈ ၸႂ်ႈယဝ်ႉၶႃႈ ႁဝ်းပဵၼ်ၽူႈယိင်းၼႆႉၼႆႉ ဢမ်ႇၸမ်ပဵၼ်လူဝ်ႇၵႂႃႇႁႃပိုင်ႈဢိင်ပိူၼ်ႈတႃႇသေႇ ၼႆၶႃႈၼေႃႈ။ ၵူၼ်းႁဝ်းၵူႈၵေႃႉ ၼႆၶႃႈၼေႃႈ ပေႃးဝႃႈႁဝ်းမီးၽူဝ်ယဝ်ႉၼႆ ႁဝ်းၵႂႃႇပႂ်ႉတၢင်းမုင်ႈမွင်းတီႈၽူဝ်မႃးႁႃလဵင်ႉႁဝ်းယူႇတိၵ်းတိၵ်းၼႆၸိုင် ဝၼ်းၼိုင်ႈ ပေႃးၶဝ်ၼွၵ်ႈၸႂ်တေႃႇႁဝ်းၵႂႃႇ ၶဝ်ပႅတ်ႈႁဝ်းၵႂႃႇၼႆၸိုင် ပႅတ်ႈႁဝ်းၵႂႃႇလႄႈတင်းလုၵ်ႈၼႆၸိုင်ၼႆ ႁဝ်းတေလႆႈတုၵ်ႉၶ ႁဝ်းတေလႆႈယၢပ်ႇၸႂ်လွင်ႈႁႃၵိၼ်ၼႆၼေႃႈ။ ၵၢၼ်သင်ၵေႃႈ ႁဝ်းဢမ်ႇလႆႈႁဵၼ်းဝႆႉ ဢမ်ႇလႆႈမေႃဝႆႉၼႆၸိုင် ႁဝ်းပႂ်ႉၵိၼ်ပိူၼ်ႈၵူၺ်းၼႆ ပိူၼ်ႈတေဢိၼ်ၸၢၼ်ႁဝ်းႁေ ပိူၼ်ႈၵႂႃႇပႅတ်ႈႁဝ်းၼႆၶႃႈၼေႃႈ။ ၵၢၼ်ႁဝ်းမႃးတႄႇၼႃႈႁိူၼ်းၼႆႉ ဢမ်ႇၸႂ်ႈဝႃႈႁဝ်းမႃးႁဵတ်းၶႃႈၸႂ်ႉၵၼ်ၼေႃႈ။ ၶဝ်ဢဝ်ႁဝ်းပဵၼ်ၽူဝ် ၶဝ်ဢဝ်ႁဝ်းပဵၼ်မေးၶဝ်ၵေႃႈ ဢမ်ႇၸႂ်ႈဝႃႈႁဝ်းတေလႆႈၵႂႃႇပဵၼ်ၶႃႈၸႂ်ႉၶဝ် ႁဵတ်းပၼ်ၶဝ်တိၵ်းတိၵ်းၶႃႈၼေႃႈ။ ႁဝ်းဢဝ်ၶဝ်မႃးပဵၼ်ၽူဝ်ႁဝ်းၼႆၵေႃႈ ဢမ်ႇၸႂ်ႈဝႃႈႁဝ်းဢဝ်ၶဝ်မႃးပဵၼ်ၵႂၢႆးငၢၼ်းႁဝ်း မႃးႁႂ်ႈၵိၼ်ၵၢၼ်လဵင်ႉႁဝ်းယၢင်ႇလဵဝ်ၼႆၼေႃႈ။ ၵူၼ်းတီႈသၽေႃးၵၼ် ႁၵ်ႉၵၼ် ႁႂ်ႈဢဝ်ၵၼ် ပိူဝ်ႈတႃႇၶႂ်ႈသၢင်ႈမႃးႁိူၼ်း ၶႂ်ႈႁႂ်ႈမီးငိုၼ်းမီးၶမ်း ၶႂ်ႈႁႂ်ႈမီးၸၢတ်ႈပၢၼ်တၢင်းၼႃႈလီလီ ၶႂ်ႈႁႂ်ႈမီးၼႃႈႁိူၼ်းပျေႃႇပျေႃႇမူၼ်ႈမူၼ်ႈဢွၼ်ႇၼႆ ၵွပ်ႈၼၼ်လႄႈ ႁဝ်းလႆႈၸွႆႈၵၼ်ႁဵတ်းၼၼ်ႉၼႆၼေႃႈ။ ယႃႇပႂ်ႉၵိၼ်ၵူၼ်းၸၢႆး ယဝ်ႉၵေႃႈ ၵၢၼ်တီႈႁဝ်းႁႃၵိၼ်ႁင်းၵူၺ်း ႁဵတ်းႁင်းၵူၺ်း မေႃႁင်းၵူၺ်းၼႆၼႆႉ ႁဝ်းတေဢမ်ႇလႆႈၶၢမ်ႇၵႂၢမ်းၽႂ်ၼႆၶႃႈၼေႃႈ။ ဢမ်ႇဝႃႈပဵၼ်ၵႂၢမ်းမႄႈဢွင်ႇၼၢႆးၵေႃႈယဝ်ႉ ၵႂၢမ်းၽူဝ်ၵေႃႈယဝ်ႉ ၵႂၢမ်းပီႈၼွင်ႉၽၢႆႇၶဝ်ၵေႃႈယဝ်ႉ ႁဝ်းဢမ်ႇလႆႈၶၢမ်ႇၶႃႈၼေႃႈ။ ပေႃးဝႃႈႁဝ်းပႂ်ႉၵိၼ်ၶဝ်ၼႆ ပေႃႈမႄႈပိူၼ်ႈတေသၵ်းႁဝ်း သၵ်းႁဝ်းတိၵ်းတိၵ်းၼႃႇ။ ပေႃႈမႄႈပိူၼ်ႈတေဝၢင်းႁဝ်း ယဝ်ႉၵေႃႈ ပိူၼ်ႈတေဝႃႈႁဝ်းပႂ်ႉၵိၼ်ၶဝ် ယဝ်ႉၵေႃႈ ၽူဝ်ႁဝ်းၵေႃႈတေပႄႉၵိၼ်ႁဝ်းၼႆၶႃႈၼေႃႈ။ ႁဝ်းၵေႃႈတေလႆႈၶၢမ်ႇၼႆၶႃႈဢေႃႈ။ ပေႃးဝႃႈႁဝ်းမေႃႁႃႁင်းၵူၺ်း ႁဝ်းဢမ်ႇၸမ်ပဵၼ်လူဝ်ႇၵႂႃႇၶၢမ်ႇၵႂၢမ်းၽႂ်ၼႆၼေႃႈ။ ႁဝ်းၵေႃႈမီးတၢင်းၶတ်းၶႅၼ်ႇႁင်းႁဝ်းယူႇယဝ်ႉၶႃႈၼေႃႈ။ ႁဝ်းပဵၼ်ၽူႈယိင်း ႁဝ်းၵေႃႈလႆႈသူႈတွၼ်ႈတႃႇလုၵ်ႈႁဝ်း လႆႈၶတ်းၸႂ်တွၼ်ႈတႃႇလုၵ်ႈႁဝ်း တွၼ်ႈတႃႇတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ႁဝ်းၵေႃႈလူဝ်ႇလႆႈႁဵတ်းႁႂ်ႈတူဝ်ႁဝ်းမီးၵႃႈၶၼ်ၼၼ်ႉၼႆၼေႃႈ။ ပေႃးႁဝ်းဝႆႉၵႃႈၶၼ်တူဝ်ႁဝ်း မေႃႁႃ မေႃႁဵတ်း မေႃၵိၼ်ႁင်းၵူၺ်းၼႆၸိုင် ႁဝ်းၵေႃႈလႆႈၵတ်းယဵၼ်ၸႂ်ၼိုင်ႈ ႁဝ်းလႆႈပႅၼ်ႇမိုဝ်းယွၼ်းၽူဝ်ႁဝ်းတိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းၸၢႆးၼႆႉၵေႃႈ ၶဝ်ၵေႃႈၶတ်းၸႂ်တီႈသုတ်းယဝ်ႉၶႃႈ။ မၢင်ၵေႃႉၵေႃႈ ပိၺ်ႇၺႃႇဢဵၵ်ႇ မၢင်ၵေႃႉပိၺ်ႇၺႃႇၼမ်။ ပေႃးဝႃႈပိၺ်ႇၺႃႇၼမ် ႁႃငိုၼ်းၵတ်ႉ ႁဝ်းၵေႃႈလႆႈၵိၼ်ဢိမ်ႇ။ ပေႃးဝႃႈပိၺ်ႇၺႃႇဢမ်ႇၵတ်ႉ ဢမ်ႇမီးၼမ်ၼႆၵေႃႈ ႁဝ်းၵေႃႈတေလႆႈယၢပ်ႇၸႂ်လွင်ႈၵိၼ် ၵွပ်ႈၼၼ်လႄႈ လူဝ်ႇၸွႆႈၵၼ်ၼႆၶႃႈၼေႃႈ။ ယိၼ်းၸူမ်းပီႈႁဝ်းမႃးၶွမ်းမႅၼ်ႉၼႆၶႃႈ။